ၶၢဝ်ႇ။ ပီႈၼွင်ႉတႆးလႅင် 40 ပၢႆ ၺႃးသိုၵ်းၸၢဝ်းၶိူဝ်းၵူႈၵီႈဢဝ်တၢႆ ပၢႆဢဝ်ၾႆးၽဝ်ပႅတ်ႈဝၢၼ်ႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းတႆးထီႇဝီႇဢွၼ်ႇလၢႆးႁဝ်းၶဝ်ၶႃႈ။ မိူဝ်ႈၼႆႉၶႃႈ ယီႈၾၢင်ၶမ်း တေမႃးလူဢၢၼ်ႇၼႄပၼ်ၶၢဝ်ႇ ပီႈၼွင်ႉတႆးလႅင် တိူင်းၸႄႈၵႅင်း 40 ပၢႆ ၺႃးၵူၼ်းသိုၵ်းၸၢဝ်းၶိူဝ်းၵူႈၵီႈ ႁူမ်ႈ PDF ၶဝ်ဢဝ်တၢႆသေ ၾႆးၽဝ်ပႃးဝၢၼ်ႈၶဝ် ဢၼ်ဝႃႈၼၼ်ႉၶႃႈဢေႃႈ။ ဝၼ်းထီႉ 17 လိူၼ်ထူၼ်ႈ 1 ပီ 2024 ၼႆႉ မူႇၸုမ်းၵေႃၽွမ်ႉႁူမ်ႈၸၢဝ်းၶိူဝ်းတႆးလႅင် တႅမ်ႈဢွၵ်ႇပိုၼ်ၽၢဝ်ႇဝႃႈ ပီႈၼွင်ႉတႆးလႅင် 41 ၵေႃႉ ၺႃးတပ်ႉသိုၵ်းၸၢဝ်းၵူႈၵီႈ မိူင်းမၢၼ်ႈ KNA KNO ပႃးမႃး ႁူမ်ႈၵၼ်တင်းတပ်ႉသိုၵ်း PDF တမူးၶဝ် ဢဝ်တၢႆပႅတ်ႈသေဢမ်ႇၵႃး ဢဝ်ၾႆးၽဝ်ပႅတ်ႈပႃးတင်းဝၢၼ်ႈၶဝ် ဢၼ်မီးၸိုဝ်ႈဝႃႈ ဝၢၼ်ႈသၼမ်ႇ ၸႄႈဝဵင်းတမူး ဢၼ်ၾၢႆႇတႆးႁွင်ႉဝႃႈ ဝဵင်းတူပ်းမိုဝ်း တိူင်းၸႄႈၵႅင်းၼၼ်ႉၼႆယဝ်ႉ။ ၼႂ်းၵႃႈ 41 ၵေႃႉၼၼ်ႉ တႃႇ 37 ၵေႃႉ ပႃးၸဵမ်ၼၢင်းယိင်းတင်းလုၵ်ႈဢွၼ်ႇၶဝ်ၼႆႉ ၺႃးဢဝ်တၢႆမိူဝ်ႈဝၼ်းထီႉ 23 လိူၼ်ထူၼ်ႈ 11 ပီ 2023 တီႈဝၢၼ်ႈသၼမ်ႇၼၼ်ႉသေ ထႅင်ႈသီႇၵေႃႉသမ်ႉ ၺႃးဢဝ်တၢႆတီႈဝၢၼ်ႈသၢၼ်ၶပ်းလေႃႇ လႅၼ်လိၼ်မိူင်းဢိၼ်းတီးယႃး မိူဝ်ႈဝၼ်းထီႉ 13 လိူၼ်ထူၼ်ႈ 1 ပီ 2024 ၼႆႉ။ ဝၢၼ်ႈသၼမ်ႇတႄႉ ၺႃးဢဝ်ၾႆးၽဝ်ပႅတ်ႈဝၢၼ်ႈဝၼ်းလဵဝ်ၵၼ်တင်း 37 ၵေႃႉ ဢၼ်တၢႆၵႂႃႇၼၼ်ႉၼႆယဝ်ႉ။ ဝၢႆးသေၾႆးမႆႈဝၢၼ်ႈသၼမ်ႇယဝ်ႉၼၼ်ႉ ၵူၼ်းဝၢၼ်ႈၶဝ်ဢွၼ်ၵၼ်ၶၢမ်ႈလႅၼ်လိၼ်သေ ပၢႆႈၵႂႃႇယူႇတီႈဝၢၼ်ႈသၢၼ်ၶပ်းလေႃႇ ၸႄႈတွၼ်ႈၵမ်းၸူင်း ၸႄႈမိူင်းမၼိပူႇ မိူင်းဢိၼ်းတီးယႃး။ မိူဝ်ႈဝၼ်းထီႉ 13 ၼၼ်ႉ ၵူၼ်းဝၢၼ်ႈသီႇၵေႃႉ ၵႂႃႇသူင်ႇၵူၼ်းတၢႆတီႈပႃႇႁဵဝ်ႈသေ ပွၵ်ႈမႃးၶိုၼ်း သမ်ႉမႃးၺႃးသိုၵ်းၵူႈၵီႈၶဝ် တီႉၺွပ်းသေ ဢဝ်တၢႆပႅတ်ႈၼႆယဝ်ႉ။ ၵူၼ်းသိုၵ်းၵူႈၵီႈၶဝ်ၼၼ်ႉ ၽိုၵ်းၵၢၼ်သိုၵ်းတီႈတပ်ႉသိုၵ်းၶၢင် KIA သေ တူင်ႉၼိုင်ၸွမ်းလႅၼ်လိၼ်တင်းသွင်ၾၢႆႇ မိူင်းမၢၼ်ႈလႄႈတင်းမိူင်းဢိၼ်းတီးယႃး။ ၼႂ်းတိူင်းၸႄႈၵႅင်းၼၼ်ႉ မီးလၢႆၸၢဝ်းၶိူဝ်း မိူၼ်ၼင်ႇၸၢဝ်းၶိူဝ်းတႆး ပဵၼ်ၸၢဝ်းၶိူဝ်းတႆးလႅင် တႆးၶမ်းတီႈ တႆးၵတူး တႆးၵၼၢၼ်း ၸၢဝ်းၶိူဝ်းၶျၢင်း ၸၢဝ်းၶိူဝ်းၼႃႇၵႃႉ ၸၢဝ်းၶိူဝ်းမၢၼ်ႈ ယူႇသဝ်းဝႆႉ။ ဝၢႆးသေၵၢၼ်မိူင်းသုၵ်ႉယုင်ႈဢူၼ်ဢၢၼ်ႈယဝ်ႉ ၼႂ်းၵႄႈတပ်ႉသိုၵ်းၸၢဝ်းၶိူဝ်းတင်းတပ်ႉသိုၵ်းမၢၼ်ႈၵေႃႈ ပဵၼ်ပၢင်တိုၵ်းၵၼ်။ ၼႂ်းၵႄႈတပ်ႉသိုၵ်းၸၢဝ်းၶိူဝ်းၼင်ႇၵၼ်ၵေႃႈ မီးလွင်ႈၶႅၼ်ႇၼႃႈတီႈၵၼ် ၶႂၢၵ်ႈၼႃႈတီႈသေ ပိုတ်းယိုဝ်းၵၼ်။ ၼႂ်းၵႄႈၼၼ်ႉ ၸၢဝ်းၶိူဝ်းတႆးဢၼ်မီးႁႅင်းသိုၵ်းၵမ်ႈဢေႇၵေႃႈ ၺႃးသိုၵ်းတၢင်ႇၶိူဝ်းပေႉၵိၼ်သေ ၶႂၢၵ်ႈဢဝ်ၼႃႈလိၼ်ယူႇယဝ်ႉ။ ၸၢဝ်းၶိူဝ်းၵူႈၵီႈၼၼ်ႉ ၶဝ်ႈပႃးၼႂ်းၸိူဝ်ႉသၢႆၶိူဝ်းၶျၢင်း ၶဝ်ႁူမ်ႈၵၼ်တင်းတပ်ႉသိုၵ်းၶၢင် တပ်ႉသိုၵ်း PDF သေ လုၵ်ႉၽိုၼ်ႉတေႃႇသူႈတပ်ႉသိုၵ်းမၢၼ်ႈ။ ၵူၺ်းၵႃႈ သမ်ႉၵႆႉၵေႃႇပၢင်တိုၵ်းတီႈဝၢၼ်ႈဝဵင်းၸၢဝ်းတႆး ၶႂၢၵ်ႈၼႃႈလိၼ်ယူႇယဝ်ႉ။ ၵဵဝ်ႇလူၺ်ႈလွင်ႈပီႈၼွင်ႉတႆးလႅင် ၺႃးဢဝ်တၢႆပဵၼ်ၵေႃပဵၼ်ၵွင်ၸိူင်ႉၼၼ်ၼႆႉသေ ပူၼ်ႉမႃးမိူဝ်ႈဝၼ်းထီႉ 15 ၼႂ်းလိူၼ်ၼႆႉၼႆႉ ယူႇတီႈၶွင်ႇသီႇၽွမ်ႉႁူမ်ႈၸိူဝ်ႉၶိူဝ်းတႆးလႅင် SNUC တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ဢွၵ်ႇလိၵ်ႈပိုၼ်ၽၢဝ်ႇသၢၼ်ၶတ်းၽိုၼ်ၼိုင်ႈ။ ၼႂ်းၶေႃႈပိုၼ်ၽၢဝ်ႇတႅမ်ႈမွၵ်ႇၵႂႃႇဝႃႈ ဢၼ်ဢဝ်ၵူၼ်းဝၢၼ်ႈဢမ်ႇမီးတၢင်းၽိတ်းသင်တၢႆၼၼ်ႉ ပဵၼ်လွင်ႈၵေႃႇၵၢၼ်ႁၢႆႉဢမ်ႇမီးၸႂ်ၵူၼ်းသေ ပဵၼ်လွင်ႈၵူၼ်းၶိူဝ်းၼိုင်ႈပေႉၵိၼ်လူလၢႆၵူၼ်းတၢင်ႇၶိူဝ်း။ လၢႆးႁဵတ်းတၢင်းသၢင်ႈၼႆႉ မီးယိူင်းဢၢၼ်း ၽဵဝ်ႈလၢင်ႉပႅတ်ႈၸၢဝ်းၶိူဝ်းတႆးလႅင် ႁႂ်ႈမူၺ်ႉလႅဝ်ၵႂႃႇလႄႈ တိုၼ်းသၢၼ်ၶတ်းႁၢဝ်ႈႁႅင်း။ လွင်ႈၼႆႉမီးပုၼ်ႈၽွၼ်းၼိူဝ်တပ်ႉသိုၵ်းၵူႈၵီႈ တပ်ႉသိုၵ်းၶျၢင်း တပ်ႉသိုၵ်း PDF လႄႈ မူႇၸုမ်းၵမ်ႉထႅမ်ၶဝ်တင်းသဵင်ႈၼႆယဝ်ႉ။ တီႈၸႄႈတွၼ်ႈၵမ်းၸူင်း ၸႄႈမိူင်းမၼိပူႇ မိူင်းဢိၼ်းတီးယႃးၼၼ်ႉ မီးၵူၼ်းမိူင်းႁူမ်ႈတုမ်မၢၼ်ႈ ပႃးတင်းၸၢဝ်းၶိူဝ်းတႆး ပၢႆႈၽေးၵႂႃႇယူႇသဝ်းဝႆႉတင်းၼမ် မီးဝႆႉပၢင်ပၢႆႈၽေးၸဵတ်းတီႈ။ ပူၼ်ႉမႃးမိူဝ်ႈဝၼ်းထီႉ 15 ၼၼ်ႉ လူင်ပွင်ၸိုင်ႈၸႄႈမိူင်းမၼိပူႇ ဢဝ်တၢင်းၵိၼ်တၢင်းယႅမ်ႉ ၶူဝ်းၼုင်ႈတၢင်းမႆလႄႈ ယႃႈယႃ မိူဝ်းၸွႆႈထႅမ်ပၼ်။ မိူဝ်ႈဢွၼ်တၢင်းၼၼ်ႉၵေႃႈ မီးပီႈၼွင်ႉတႆးမိူင်းဢိၼ်းတီးယႃး ၵႂႃႇၸွႆႈထႅမ်ၶဝ်ႈၼမ်ႉတၢင်းၵိၼ်ပၼ်ၶဝ်ၼႆယဝ်ႉ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၶေႃႈပိုၼ်ၽၢဝ်ႇၸုမ်းတႆးလႅင် SNUA SNUC SNA ၶၢဝ်ႇတႆးလႅင် Shan Voice လႄႈ ၶွပ်ႈၸႂ်ထိုင်ၸဝ်ႈၶွင်ၶႅပ်းႁၢင်ႈဝီႇတီႇဢူဝ်ႇသေဢမ်ႇၵႃး ယိၼ်းၸူမ်းၶွပ်ႈၸႂ်ထိုင်ပႃး ပီႈၼွင်ႉၽူႈပၼ်ႁႅင်းတူၺ်းယဵမ်ႈၶၢဝ်ႇၶဝ်တင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။